ဢိၵ်ႇလွင်ႈၼိုင်ႈၵေႃႈ ငိၼ်းမွင်ၸႂ်ၸွမ်း ၽူႈႁွင်ႉၵႂၢမ်းလူင်ႁဝ်း ၽူႈၵတ်ႉၶႅၼ်ႇႁဝ်း လုင်းၸၢႆးသၢႆမၢဝ်း ယႂ်ႇၼမ်တႄႉၶႃႈ။ ဢၼ်ၼႆႉ မွင်ၸႂ်ၸွမ်းၼႃႇ မိူၼ်ႁဝ်းၶႃႈသုမ်း ၵူၼ်းၵတ်ႉၶႅၼ်ႇၵႂႃႇ ၼိုင်ႈၵေႃႉထႅင်ႈၵေႃႉၼႆႉၶႃႈ သုမ်းလူင်သုမ်းလင်တႄႉၶႃႈ။ မၼ်းၸဝ်ႈတေသၢင်ႈမႃး ႁဵတ်းၸဝ်ႈပၢႆးမွၼ်းမႃး ပဵၼ်ၵေႃႉထီႉၼိုင်ႈသုတ်းၶႃႈ သုင်သုတ်းၶႃႈ။ ဢၼ်ၼၼ်ႉ ဢမ်ႇဝႃႈမိူင်းမၢၼ်ႈ ပတ်းပိုၼ်ႉ မိူင်းတႆး မိူင်းထႆးၵေႃႈ ႁူႉထိုင်ငိၼ်းထိုင် ထွမ်ႇၽဵင်းမၼ်းၸဝ်ႈ ၵူႈတီႈၵူႈလႅၼ်ၶႃႈၼေႃႈ။ ၼႂ်းသူဝ်ႇသျႄႇမီႇတီႇယႃႇ မိူဝ်ႈလဵဝ်ၼႆႉ ပဵၼ်ဢၼ်မွင်ၸႂ်လႆႈၶီၸႂ်ၸွမ်း။ မႂ်ႇသုင်ၶႃႈ ၶႃႈႁဝ်း ၽူႈႁွင်ႉၵႂၢမ်း ဢွၼ်ႇတိုၼ်းၾႃႉ ဝၼ်းမိူဝ်ႈၼႆႉ လႆႈမီးတိုဝ်ႉတၢင်း မႃးထၢႆႇလၢႆးၵၢၼ် တႆးမိဝ်းသိၵ်ႉ TV ၶႃႈၼေႃႈ။ ၶႃႈႁဝ်းၵေႃႈ ဢမ်ႇၸႂ်ႈၽူႈႁွင်ႉၵႂၢမ်း ၸိုဝ်ႈသဵင်လင် ၸိုဝ်ႈသဵင်ယႂ်ႇၼင်ႇၵဝ်ႇၶႃႈ။ မၢင်ၵေႃႉၵေႃႈ ဢၼ်တေပႆႇႁူႉၸၵ်းၵၼ်မီးၶႃႈ။ ၸွမ်းၼင်ႇၼႂ်းၵၢၼ်ပၢႆးမွၼ်း လႆႈယဵပ်ႇယၢင်ႈၶဝ်ႈမႃးၼႆႉ တေမီးမွၵ်ႈ 2-3 ပီၼႆႉ။ ၶႃႈပဵၼ်ၸႃႇတိ ဝၢၼ်ႈၼႃးလိၼ်း မိူင်းယဵၼ် တူင်ႇဝဵင်းၼမ်ႉတူႈ တၢင်းၸႄႈဝဵင်းလႃႈသဵဝ်ႈၼႆႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးမေႃလၢတ်ႈၼႄ မိူၼ်ၼင်ႇၼႂ်းၵၢၼ်ပၢႆးမွၼ်း တီႈလွင်ႈယၢပ်ႇၽိုတ်ႇလႄႈ လွင်ႈငၢႆႈမၼ်းၶႃႈၼေႃႈ။ ၽိတ်းထိုဝ်လႄႈ ၶႂ်ႈပဵၼ်ၽူႈႁွင်ႉၵႂၢမ်းလႃႇၼႆၶႃႈၼေႃႈ။ ပေႃးမီးသင် မီးၶေႃႈထၢမ်ၸိူင်ႉၼင်ႇၼႆ ၶႃႈပႃးဝႃႇသၼႃႇမႃး ပဵၼ်မိူဝ်ႈလဵၵ်ႉလဵၵ်ႉၶႃႈ။ မိူဝ်ႈၼၼ်ႉ ၼႂ်းဝၢၼ်ႈၼႂ်းမိူင်းႁဝ်းၵေႃႈ ၵတ်းယဵၼ်သႂ်သႃႇ မၼ်းတေမီး ဝီႇတီႇဢူဝ်ႇ ၼိုင်ႈဝၼ်းၼႆႉ မီးဝီႇတီႇဢူဝ်ႇၼိုင်ႈဢၼ်ၶႃႈ။ ပေႃးထိုင်ဝၼ်းၵၢင်ၶမ်ႈမႃးၼႆႉ ႁဝ်းၶႃႈဢွၼ်ၵၼ်မႃးတူၺ်းဝီႇတီႇဢူဝ်ႇ ႁႄႉ မီးတိုဝ်ႉတၢင်းမိူၼ်ပိူၼ်ႈႁွင်ႉၵႂၢမ်း ႁွင်ႉၵႃႇရႃႇဢူဝ်ႇၵေႇၼၼ်ႉၶႃႈၼေႃႈ။ ႁွင်ႉၵႂၢမ်း ႁွင်ႉၵႃႇရႃႇဢူဝ်ႇၵေႇ ႁဝ်းၵေႃႈ မိူၼ်ၵႂၢမ်းၸၢႆးၸိူင်းႁၢၼ် ၸၢႆးသၢႆမၢဝ်း ၸၢႆးမူး ၸၢႆးထီးသႅင် ၽူႈႁွင်ႉၵႂၢမ်း ၵူႈၸဝ်ႈၸဝ်ႈ ၸိုဝ်ႈဢၼ်ၸိုဝ်ႈသဵင်လင်ၶႃႈၼေႃႈ။ ႁဝ်းၵေႃႈမႃးႁွင်ႉ ၵႃႇရႃႇဢူဝ်ႇၵေႇ ႁွင်ႉၵႂႃႇႁွင်ႉၵႂႃႇ လႄႈ ၸႂ်ၼႆႉၶႂ်ႈပႃး မၼ်းၶႂ်ႈၵျေႃႇဝႆႉ ႁွင်ႉၵႂၢမ်းၼႆႉၼႃႇ။ ၸႂ်ၼႆႉၶႂ်ႈၸိူမ်း ၶႂ်ႈပႃး ၶႂ်ႈႁွင်ႉၵႂၢမ်းၼႆႉ မိူဝ်ႈလႂ်ၼေႃႈၼႆႉ ၵဝ်ၶႃႈတေပဵၼ် ၽူႈႁွင်ႉၵႂၢမ်းၸိူင်ႉၼင်ႇၶဝ်ၼႆႉၵေႃႈ ယၢမ်ႈဝူၼ်ႉမႃးၼႂ်းၸႂ်ၶႃႈ။ ၵူၺ်းၵႃႈဝႃႈ ယၢမ်ႈႁႃလွမ်ႁႃတိုဝ်ႉတၢင်းယူႇၶႃႈ။ ထၢမ်တူၺ်း မိူၼ်ၸိူင်ႉၼႂ်းၵၢၼ် ပွတ်းမိူင်းတွၼ်ႈႁဝ်းလႃႈသဵဝ်ႈၶႃႈၼေႃႈ မၼ်းၵၢၼ်ၼႃႇၶႃႈ။ တႃႇတေႁဵတ်းၵႂၢမ်းၼိုင်ႈပုင်ႈၼႆႉ ပေႃးဝႃႈႁဝ်းဢမ်ႇမီးငိုၼ်းလိူၼ် ႁဝ်းပဵၼ်ၵူၼ်းဝၢၼ်ႈၼွင်ၼႃးပၢႆၶႃႈ ႁဵတ်းၵိၼ် ၵၢၼ်ႁႆႈၵၢၼ်ၼႃးၸိူင်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ၸင်ႇဝူၼ်ႉဝႃႈ ဢမ်ႇပဵၼ်ၼႃႇ ပေႃးတေယူႇတီႈဝၢၼ်ႈၼႆႉ ပေႃးဝႃႈ ဝႃႇသၼႃႇၵေႃႈႁႅင်းၼႃႇၶႃႈ မီးတိင်ႇဢွၼ်လုၵ်ႈၼႆႉ ႁႅင်းၵႂၢမ်းႁွင်ႉၵႂၢမ်း ၵူႈဝၼ်းၵူႈဝၼ်း ၶၢဝ်းယၢမ်းၵေႃႈမီးၼမ် မိူဝ်ႈၼၼ်ႉ ၽွင်းတိုၵ်ႉ ပဵၼ်မၢဝ်ႇဢွၼ်ႇၶႃႈၼေႃႈ။ ၵမ်းၼႆႉ ၽိုၵ်းတႅမ်ႈဝၵ်း ဢွၵ်ႇဝၵ်းၵႂႃႇ ပပ်ႉမၢဝ်ႇၼႆႉ ၵမ်းၼႆႉ ၽိုၵ်းတႅမ်ႈၸိူင်း တႅမ်ႈၸိူင်း ဢဝ်ၸိူင်းၼႆႉ ဢမ်ႇတၼ်းဢွၵ်ႇၶႃႈ။ ၵေႃႈ ၽိုၵ်းတႅမ်ႈၵႂၢမ်း တႅမ်ႈၵႂႃႇ လွႆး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  ပဵၼ်မႃး ၵႂႃႇ ၽိုၵ်းၵႂႃႇ ယဝ်ႉၵေႃႈ မိူဝ်ႈၼၼ်ႉၵေႃႈ မီးလွင်ႈယၢပ်ႇၽိုတ်ႇဝႆႉၶႃႈ။ မီးတိုၼ်းလၢင်း ၶႂ်ႈႁဵတ်း ၶႂ်ႈသၢင်ႈ ၼႆ ၵေႃႈၵႂႃႇမွၵ်ႇၼႄတႆးၵေႃႉ ၶႂ်ႈၼႄတႆးၵေႃႉ ၸိူဝ်းၼႆႉၵေႃႈ တႆးၵေႃႉၵေႃႈဝႃႈ ပၼ်ႁႅင်း ၸႃႉ ႁဵတ်းလႄႈ ႁႃတိုဝ်ႉတၢင်းလႄႈ ၵမ်းၼႆႉၵေႃႈ ၸင်ႇႁႃတိုဝ်ႉတၢင်း ႁႂ်ႈၶဝ်ႈမႃးၼႂ်းမိူင်းၵွၵ်ႇ ၸိုင်ႈထႆးၶႃႈၼေႃႈ။ ၶဝ်ႈမႃးလႆႈ 2-3 ပီၵေႃႈၶႃႈ ၸင်ႇတေလႆႈဢတ်းၵႂၢမ်း။ ၵၢၼ်ဢတ်းၵႂၢမ်းၼႆႉၵေႃႈ ဢမ်ႇငၢႆႈၼင်ႇၵဝ်ႇၶႃႈ။ ၵေႃႈမႃးဢတ်းတီႈဢႃႇၸၢၼ်ႇၽူင်း တီႈမိူင်းၵွၵ်ႇ တီႈပၢင်ပွၼ်းၼႆႉၶႃႈ မႃးဢတ်းၵႂၢမ်း ပုၵ်ႈၼမ်ႇပၢတ်ႈၼိုင်ႈၵေႃႈ ၵၢမ်ႇႁၢႆႉလူင်မိူင်းယဵၼ်ၼႆႉ ဢၼ်ၼႆႉ တႅမ်ႈထိုင် မၢၵ်ႇထိုင် ပီႈၼွင်ႉမိူင်းႁဝ်းၶႃႈၼေႃႈ။ ယဝ်ႉၵေႃႈ ၵၢၼ်တႃႇတေႁဵတ်းၽဵင်းၼိုင်ႈပုၵ်ႈၼႆႉၵေႃႈ ဢမ်ႇငၢႆႈငၢႆႈၶႃႈ။ ၵႃႈၽဵင်း ၵႃႈဢတ်းမၼ်းၵေႃႈ 2,500 ၶႃႈ။ ဢၼ်ၶႃႈႁွင်ႉဢၼ်ၼႆႉ လၢႆလၢႆပုၵ်ႈ မီး 10 ပုၵ်ႈ 11 ပုၵ်ႈမူတ်းၼႆဢေႃႈ။ တႃႇတေ မုင်ႈမွင်းဝႃႈ တေလႆႈငိုၼ်း ၼမ် မိူၼ်ၸိူင်ႉပိူၼ်ႈ ဝိဝ်းသုင်မိူၼ်ပိူၼ်ႈတႄႉ ဢမ်ႇပဵၼ်လႆႈၶႃႈ။ ၶႃႈၵေႃႈ ဢမ်ႇၸႂ်ႈၽူႈႁွင်ႉၵႂၢမ်း လႅပ်ႈၸိုဝ်ႈသဵင်လင် ဢမ်ႇၸႂ်ႈၽူႈႁွင်ႉၵႂၢမ်း မိူၼ်ၸိူင်ႉဝႃႈ လိုဝ်းၼႃႇ ၵွပ်ႈပိူဝ်ႈပႃးဝႃႇသၼႃႇၸဝ်ႈၵဝ်ႇ ၸိူမ်းၼႂ်းၵၢၼ်ပၢႆးမွၼ်း တႄႉတႄႉဝႃႈဝႃႈသေလႄႈ ၶတ်းၸႂ်ႁဵတ်းမႃးၶႃႈဢေႃႈ။ ဢမ်ႇမုင်ႈမွင်းဝႃႈ တေလႆႈငိုၼ်းလၢႆပျႃး၊ ဢမ်ႇမုင်ႈမွင်းဝႃႈ ၽႂ်တေသျႄး ဢမ်ႇသျႄး၊ ဢမ်ႇမုင်ႈမွင်းဝႃႈ ၵေႃႉလႂ် တေထွမ်ႇႁိုဝ် ဢမ်ႇထွမ်ႇၼႃႇၶႃႈ။ ပဵၼ်သင် ဢမ်ႇထွမ်ႇ ပဵၼ်သင် ဢမ်ႇလႆႈငိုၼ်း ပဵၼ်သင်ၶႃႈ။ ၶႃႈ ၼမ်ႉၸႂ်ၶႃႈ ႁွင်ႉၵႂႃႇၼႆဝႃႈ ၶႃႈႁၢၼ်ႉၸႂ်လူၺ်ႈ ဝႃႇသၼႃႇၶွင်ၶႃႈ။ ယႃႇႁႂ်ႈ ႁဝ်းသဵင်ႈႁဝ်း ၼၼ်ႉၵႂႃႇၼႆၵေႃႈ ႁဝ်းတၢႆၵႂႃႇ ယႃႇႁႂ်ႈၸိုဝ်ႈသဵင်ႁဝ်း တၢႆၸွမ်းၼၼ်ႉၶႃႈၵႃႈ။ ဢမ်ႇၸိုဝ်ႈသဵင်လင်ၵေႃႈ ၸိုဝ်ႈသဵင်ႁဝ်း ႁဝ်းႁွင်ႉဝႆႉၼႂ်းပၢႆးမွၼ်း ႁဝ်းလူင်းဝႆႉၼႂ်းယူႇထုပ်ႉ ဝၼ်းမိဝ်းသိၵ်ႉ ၶွင်ပီႈၸဝ်ႈဝၼ်းၶႃႈၼေႃႈ။ လၢႆလၢႆတီႈယူႇၶႃႈ လၢႆလၢႆၶျွင်ႈယူႇၶႃႈ။ ဢၼ်ၼႆႉ ၶဝ်ႈပႆထွမ်ႇ ၶဝ်ႈပၼ်ႁႅင်းလႆႈ။ လိူဝ်ၼၼ်ႉၵေႃႈ ၶႃႈႁွင်ႉဝႆႉ ဢၼ်တႅမ်ႈဝႆႉၵေႃႈ တိုၵ်ႉမီးတင်းၼမ်ၶႃႈ။ ဢၼ်လႆႈထၢႆႇ MV လႆႈ ၼႂ်းပီ 2023 ၼႆႉၶႃႈယဝ်ႉ။ ဝၢႆးၼႆႉၵေႃႈ လႆႈမႃးထူပ်းတင်း ၸၢႆးလႅင်း ၵုၼ်ပၢင်ႇၵုၼ်ၶူင်း ၵုၼ်ပၢင်ႇၵုၼ်ၶူင်းၶႃႈၼေႃႈ။ လႆႈမႃးထူပ်းမၼ်းၼႄႇ ၶႂ်ႈထၢႆႇ MV ၼႆၵေႃႈ တိတ်းတေႃႇတီႈမၼ်းႁႄ မႃးထၢႆႇ MV ထၢႆႇၵႂႃႇသွင်ၵူၺ်းၶႃႈ။ တေႃႇထိုင်မိူဝ်ႈလဵဝ် ဢမ်ႇလႆႈၶိုၼ်းထၢႆႇထႅင်ႈဢႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸႂ်ႉငိုၼ်းၼႆႉ လွၵ်းၸႂ်ႉငိုၼ်းမၼ်းၼမ်ၶႃႈ။ ပေႃးဢမ်ႇမီးငိုၼ်းၵေႃႈ ႁဵတ်းယၢပ်ႇဢေႃႈ။ ၵႂႃႇဢတ်းၵႂၢမ်းမၼ်းၵေႃႈ ၵႂႃႇဢတ်းၵႂၢမ်းမၼ်းႁႄ လႄႈၵေႃႈ ၵႂႃႇထၢႆႇ MV ၵၼ်ၵေႃႈ ထႅင်ႈၵေႃႉၼိုင်ႈႁႄ မိူၼ်ႁဝ်းတေၸႂ်ႉ ၼၢင်းဢဵၵ်ႇ ႁွင်ႉၼၢင်းဢဵၵ်ႇ ၸၢႆးဢဵၵ်ႇ မႃးထၢႆႇပၼ်ႁဝ်းၼႆၵေႃႈ ဢၼ်ၼၼ်ႉၵေႃႈ ဢမ်ႇလႆႈႁွင်ႉမႃးလၢႆၶႃႈ။ ဢၼ်ၼႆႉၵေႃႈ လႆႈၸၢင်ႈပိူၼ်ႈ ဢေႃႈ ဢိၵ်ႇၸဵမ် တီႈၸဵမ်မိူဝ်ႈႁဵတ်းၽဵင်းမႃးၼႆႉ တေႃႇၼိုင်ႈႁူဝ်ၼႆႉ မၼ်းတေမူတ်းငိုၼ်းယူႇမွၵ်ႈ 7-8-9 ၽၼ်းမွၵ်ႈၼႆဢေႃႈ။ ပေႃးၶႂ်ႈမၼ်းၶႅမ်ႉၼႆ တင်းတေႃႇယဝ်ႉ MV ၶႃႈၵႃႈ တေႃႇၼိုင်ႈၽဵင်းၼႆႉ မၼ်းငၢႆႈငၢႆႈၶႃႈ။ တင်းမူတ်းမူတ်း တီႈဢၼ်ၶႃႈႁဵတ်းမႃးၼႆႉ ၵဝ်ႈပုၵ်ႈ 10 ပုၵ်ႈ တေႃႇ 11 ပုၵ်ႈ ၵေႃႈတေမူတ်းငိုၼ်းၼမ်တႄႉတႄႉၶႃႈ 5-6 မိုၼ်ႇ ၵိူပ်ႇသႅၼ်ၶႃႈ။ ၵူၺ်းၵႃႈဝႃႈ ပႆႇမုင်ႈမွင်းဝႃႈ တေလႆႈငိုၼ်းမႃး ႁိုဝ် ၸိူင်ႉႁိုဝ် ၶႃႈဢမ်ႇလႆႈမုင်ႈမွင်းၶႃႈ။ လွင်ႈတူဝ်ၼႆႉ ၶႃႈႁွင်ႉၵႂႃႇလူၺ်ႈ ဝႃႇသၼႃႇၶွင်ၶႃႈ ၽႂ်ၶႂ်ႈဝႃႈ ၶႂ်ႈသႄႉ ၶႂ်ႈၼႄး ၸိူင်ႉႁိုဝ်ၵေႃႈ ဢမ်ႇသူၼ်ၸႂ်ၶႃႈ။ မၢင်ပွၵ်ႈၵေႃႈ ၼၼ်ႉပဵၼ်ၵမ်းယူႇ ၵူၺ်းၵႃႈဝႃႈ ဢမ်ႇပဵၼ်ႁႃႉ မီးၵူၼ်းပၼ်ႁႅင်းၸႂ်ပၢႆးမွၼ်းႁဝ်းၼမ်ၶႃႈၼေႃႈ။ ပိူၼ်ႈၵေႃႈ ၶွမ်ႇမႅၼ်ႉမႃးပၼ်ႁႅင်းႁဝ်း ပိူၼ်ႈၵေႃႈ လၢတ်ႈပၼ်ႁႅင်းၸႂ်ႁဝ်း ဢမ်ႇလူဝ်ႇၵႂႃႇသူၼ်ၸႂ် လွင်ႈပိူၼ်ႈသႄႉပိူၼ်ႈၼႄးပိူၼ်ႈဝႃႈၼႆႉ ၵေႃႈဢမ်ႇလႆႈသူၼ်ၸႂ်မူတ်းၶႃႈ။ ၵူၺ်းၵႃႈဝႃႈ ၶႂ်ႈၽၢၵ်ႇထိုင် ပေႃးဢမ်ႇပဵၼ်လႆႈ ဢမ်ႇႁွင်ႉလႆႈ ၼႆၵေႃႈ ယူႇယဵၼ်ယဵၼ်ၶႃႈ။ ဢမ်ႇၶႂ်ႈထွမ်ႇၵေႃႈ ဢမ်ႇပဵၼ်ႁၢင်ႈၶႃႈ။ ယႃႇပေၵႂႃႇဝႃႈပိူၼ်ႈၵေႃႉပိူၼ်ႈၵေႃႉၼႆ မၼ်းၶႅမ်ႉၶႃႈၼေႃႈ မၼ်းၶႅမ်ႉၶႃႈ။ ဢၼ်ၼႆႉ ယူႇတီႈၶႃႈ ဢၼ်လိုၼ်းၾႃႉ ယွၼ်းၶႃႈ ယွၼ်းယႂ်ႇၼမ်ၼမ်ၶႃႈ။ ႁဝ်းပဵၼ်တႆးၼင်ႇၵၼ် ႁဝ်းယႃႇပေသႄႉၼႄးၵၼ် ႁဝ်းလူဝ်ႇပၼ်ႁႅင်းၵၼ် လူဝ်ႇၸွႆႈၵၼ်သျႄး ၼင်ႇႁိုဝ်ၵႂၢမ်းတႆးႁဝ်းတေၶိုၼ်ႈယႂ်ႇ ၼင်ႇႁိုဝ်ပိူၼ်ႈပေႃးတေလႆႈထွမ်ႇလႆႈငိၼ်း ဢမ်ႇဝႃႈၼွၵ်ႈမိူင်း ဢမ်ႇဝႃႈမိူင်းထႆး ဢမ်ႇဝႃႈတၢင်းမိူင်းႁဝ်းၶႃႈၼေႃႈ။ ၵႂၢမ်းၼႆႉ ႁဝ်းထွမ်ႇမႃးလႄႈၵေႃႈ မၼ်းပျေႃႇၸႂ်မိူၼ်ၼၼ်ၶႃႈ။ ၵူၼ်းႁွင်ႉမၼ်းၵေႃႈပျေႃႇၸႂ် လႆႈႁွင်ႉၵႂႃႇ ၵူၼ်းထွမ်ႇၵေႃႈလႆႈပျေႃႇၸႂ်။ ဢမ်ႇဝႃႈၵႂၢမ်းႁွင်ႉၵႂၢမ်းပႅင်း မၼ်းၵႂႃႇၽၢႆႇလႂ်ၵေႃႈ မၼ်းပဵၼ်ၽဵင်း ပဵၼ်ၵႂၢမ်း ပဵၼ်ပၢႆးမွၼ်း ပဵၼ်ၵၢၼ်ယုၵ်ႉမုၼ်း လိၵ်ႈလၢႆးႁဝ်းၵေႃႈ ပိူင်ၼိုင်ႈၶႃႈ။ ၵၢၼ်တီႈႁဝ်းတေႁဵတ်းၵႂၢမ်း ဢတ်းၵႂၢမ်းၼိုင်ႈပုၵ်ႈၼႆႉၶႃႈၼေႃႈ ပေႃးဝႃႈႁဝ်းတႅမ်ႈၵူၺ်း ႁွင်ႉၵူၺ်း ႁဵတ်းၵူၺ်း ဢၼ်ၼႆႉတေသၢၵ်ႈသႃႇ ႁဝ်းၵေႃႈသဵင်ႈငိုၼ်းၼမ် မူတ်းငိုၼ်းၼမ်ၶႃႈ။ ယဝ်ႉၵေႃႈ တေၼပ်ႉႁၢၼ်ႉ ၸဝ်ႈၵဝ်ႇ ၼမ်ႉမိုၵ်းၸဝ်ႈၵဝ်ႇ တၢင်းဝူၼ်ႉၸဝ်ႈၵဝ်ႇ ႁႂ်ႈလႆႈႁွင်ႉဢွၵ်ႇၵႂႃႇၶႃႈၼေႃႈ။ ဢၼ်ၼႆႉၶႅမ်ႉတႄႉတႄႉၶႃႈ ၶႅမ်ႉတီႈသုတ်းၶႃႈ။ သင်ဝႃႈႁဝ်းၵႂႃႇဢဝ်ၵႂၢမ်းပိူၼ်ႈ ႁဝ်းၵဵပ်းၵႂၢမ်းပိူၼ်ႈၼႆ ႁဝ်းသိုဝ်ႉမႃး လႄႈသင် တႆးၵေႃႉတႆးသေတွၼ်ႈႁဝ်း လႄႈသင်ၸိူဝ်းၼႆႉ ဢၼ်ၼႆႉၵေႃႈ လႆႈႁွင်ႉ ဢဝ်မႃးႁွင်ႉလၢႆလၢႆၶႃႈ။ ၵေႃႈၼမ်ႉၸႂ်မီးၵႃႈႁိုဝ် ဢမ်ႇၼၼ်ၵေႃႈ မၢင်ၸိူဝ်းပဵၼ်ၵူၼ်းၸိုဝ်ႈသဵင်လင် ၽူႈႁွင်ႉၵႂၢမ်းတႅမ်ႈ ၸိုဝ်ႈသဵင်လင်ၶဝ် ၸိူဝ်းဢၼ်တႅမ်ႈဢွၵ်ႇမႃးဢဝ်တိၵ်းတိၵ်းၼႆႉ မၼ်းၵေႃႈမီးလၵ်းၶႃႈၶွင်မၼ်း မီးၵႃႈၶၼ်ၶွင်မၼ်းၶႃႈ။ ၵူႈၵႃႈႁိုဝ်ၵႃႈႁိုဝ် မၼ်းတေမီးလၢႆပၢႆး ပၢႆးႁၵ်ႉၼႆႉ ပၢႆးမိူင်းၼႆႉ ဢဝ်ပၢႆးသင် မၼ်းၵေႃႈတေမီးလၢႆမဵဝ်းမဵဝ်းၶႃႈၼေႃႈ။ ယူႇတီႈႁဝ်းၵဵပ်းၶႃႈ။ ၶႅမ်ႉတႄႉတႄႉၶႃႈ ၸိူဝ်းဢၼ်ႁွင်ႉၵႂၢမ်းမႃးၶဝ် မၢင်ၵေႃႉၼႆႉ တႅမ်ႈၶႅမ်ႉတႄႉတႄႉၶႃႈ လင်တႄႉတႄႉၶႃႈ။ ၼႆႉၵေႃႈ ၸိူင်ႉၼင်ႇႁဝ်းတႄႉၼေႃႈ ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈ ၵေႃႉၼိုင်ႈၵူၺ်း ၵၢၼ်ၸႂ်ႉၸၢႆႇႁဝ်း လူဝ်ႇၸႂ်ႉၼမ်ၶႃႈၼေႃႈ။ ၼႂ်းၼႃႈႁိူၼ်းႁဝ်း လႄႈသင် လႄႈၵေႃႈ တင်းပေႃႈမႄႈႁဝ်း လႄႈသင် မိူင်းႁဝ်းၵေႃႈ တိုၵ်ႉသုၵ်ႉသၵ်ႉဝႆႉ တၢင်းၼၼ်ႉၵေႃႈ လူဝ်ႇသူင်ႇငိုၼ်းႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ တႃႇတူဝ်ၸဝ်ႈၵဝ်ႇ ၶႂ်ႈႁဵတ်း ၶႂ်ႈႁွင်ႉၵႂၢမ်း ႁၼ်ပိူၼ်ႈၵႂႃႇမူၼ်ႈ ႁၼ်ပိူၼ်ႈၽိတ်းမွၵ်ႇႁိုဝ် ဢမ်ႇၼၼ် တႆးၵေႃႉတႆးသေ ႁွင်ႉမႃး ၵႂႃႇႁွင်ႉၵႂၢမ်း မိူၼ်ၸိူင်ႉလၢၼ်ႉတႆး ၼႂ်းမိူင်းထႆးၼႆႉၶႃႈၼေႃႈ။ ၵေႃႈၶႂ်ႈၵႂႃႇဢဝ် ၵႂႃႇႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈ ၸွမ်းလူၺ်ႈၼႃႈတႃၼႆႉ ၵေႃႈလုၵ်ႈသၢဝ်ၵေႃႈ မႃးယူႇၸွမ်းဝႆႉ မၼ်းၸၢင်ႈပႅတ်ႈဝၢင်းၶႃႈ။ ဢၼ်လႂ်ၵေႃႈ ၸၢင်ႈပႅတ်ႈဝၢင်းၶႃႈ။ တၢင်းသုတ်းၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈတႅမ်ႈၵႂၢမ်း တီႈဢၼ်ၶႃႈႁွင်ႉၵႂႃႇၼႆႉၶႃႈၼေႃႈ။ ၽူႈတႅမ်ႈၵႂၢမ်း ၸၢႆးသႅင်ႁၢၼ် ဢၢႆႈသၢႆႉ ထႅင်ႈၵေႃႉၵေႃႈ ၸၢႆးၸွမ်မိူင်း ယဝ်ႉၵေႃႈ ၸၢႆးဢွင်ႇမိၼ်ႇ ၵူၼ်းတၢင်းၵျွၵ်ႉမႄးၵူႈၵေႃႉၶႃႈၼႃႇ။ ဢၼ်ၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈ။ ၼမ်ႉၵႂၢမ်းၶဝ်ၸဝ်ႈ ၶႅမ်ႉတႄႉတႄႉ။ ၵေႃႈဢမ်ႇႁူႉၶႃႈၼေႃႈ ၵူၼ်းထွမ်ႇမၼ်းၼႆႉၵေႃႈ ႁဝ်းဝႃႈ FC ၵူႈၵေႃႉ မၢင်ၵေႃႉၵေႃႈ တေဝူၼ်ႉဝႃႈ ၶႂ်ႈႁွင်ႉၵႂၢမ်းဢိူဝ်ႈ ၶႂ်ႈႁွင်ႉၵႂၢမ်းမိူၼ်ၶဝ်ဢိူဝ်ႈ ၶႂ်ႈႁဵတ်းၵႂၢမ်းဢိူဝ်ႈ တီႈၶဝ်ၵေႃႉၼၼ်ႉၵေႃႉၼၼ်ႉ ႁွင်ႉၵႂၢမ်းၶႅမ်ႉဝႃႈ သင်သိင်ၸိူဝ်းၼႆႉ ဢၼ်တီႈဢၼ်ယုၵ်ႉယွင်ႈလႄႈ မီးၸႂ်ၶႂ်ႈႁွင်ႉၸွမ်း ဢၼ်ၼႆႉၵေႃႈ တေမီးတင်းၼမ်ၶႃႈၼေႃႈ။ တႄႇဝႃႈ ၵေႃႉဢၼ်ဢမ်ႇႁူႉ ႁူႉသေလႄႈ ဢမ်ႇႁူႉလွင်ႈၼႂ်းၵၢၼ်ပၢႆးမွၼ်း ဢမ်ႇႁဵတ်းတူၺ်းသေလႄႈ ယူႇတၢင်းလင်သေ သႄႉသွမ်းဝႃႈ ႁွင်ႉၶႅမ်ႉလူင် သဵင်မိူၼ်ၼၼ်မိူၼ်ၼႆဝႆႉ သဵင်လွႆးဢိူဝ်ႈ သဵင်ထိူင်းဢိူဝ်ႈ လူၼ်ႉတီႈမၼ်းၶႅမ်ႉဢိူဝ်ႈ ၸိူဝ်းၼႆႉၵေႃႈ ငိၼ်းမႃးၶႃႈ။ တႄႉၵေႃႈ ဢမ်ႇပဵၼ်သင် ဢမ်ႇသူၼ်ၸႂ်ၶႃႈ။ ပႃႇတၢင်းႁၼ်ထိုင်မႃးလႄႈၶႃႈ။ တၢင်းႁၼ်ထိုင် ဢၼ်လီဢၼ်ၸႃႉ ႁဝ်းၶႃႈ တေလႆႈ မူၼ်ႉမႄးၵၼ်ၶႃႈၼေႃႈ။ ဢမ်ႇၸႂ်ႈတေမႃးၼႄးၵၼ် ပေႃးၼႄးၵၼ်ၵႂႃႇတိၵ်းတိၵ်းၼႆ ၵူၼ်းႁဵတ်းၵႂၢမ်းၼႆႉၵေႃႈ မၢင်ပွၵ်ႈၵေႃႈ မေႃၸႂ်လဵၵ်ႉဢေႃႈ။ ပေႃးႁဝ်းၸႂ်လဵၵ်ႉႁႅင်းၵႂႃႇ ထၢတ်ႈၸႂ်ႁဝ်းတူၵ်းၼႆ ႁဝ်းတေသိုပ်ႇႁဵတ်းၵႂႃႇၵေႃႈ တေဢမ်ႇမီးႁႅင်းဢႃႈ။ မၼ်းတေလႆႈဝူၼ်ႉလၢႆလၢႆမဵဝ်း လႆႈၸႂ်ႉငိုၼ်းၵမ်ႈၼမ်ၼမ်ၶႃႈ။ တီႈၼႆႈ မၢင်ၵေႃႉၵေႃႈ တေဢမ်ႇႁဵတ်းသေလႄႈ ၵိုတ်းလိုဝ်ႈၵႂႃႇၵေႃႈ မီးတင်းၼမ်ၶႃႈ။ ယဝ်ႉၵေႃႈ ပၢႆးမွၼ်း ၵႂၢမ်း ၵႂၢမ်းပၢႆးမွၼ်း ဢၼ်ၶိုၼ်ႈမႃးၵေႃႈ မိူဝ်ႈလဵဝ် မႂ်ႇမႂ်ႇၼႆႉၵေႃႈ ၼမ်ၼမ်တႄႉတႄႉၶႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၶႃႈ မၼ်းႁဵတ်းငၢႆႈၶႃႈ။ ပေႃးမီးငိုၼ်းၵေႃႈ မၼ်းငၢႆႈၵႂႃႇမဵဝ်းၼိုင်ႈၶႃႈၼေႃႈ။ ႁဝ်းလူဝ်ႇတင်ႈၸႂ်ႁႄ ပႃးဝႃႇသၼႃႇ တႄႉတႄႉဝႃႈဝႃႈ ဢဝ်ၸႂ်ၽင်ၼႂ်းၵၢၼ်ပၢႆးမွၼ်း။ ဢမ်ႇလူဝ်ႇဝႃႈ ဢမ်ႇမေႃၵီႇတႃႇလူး ၶႂ်ႈႁွင်ႉယူႇ ၼႆၵေႃႈ မီးမႃးထၢမ်မႃးၶႃႈ။ မၢင်တီႈၵေႃႈဝႃႈ ၵႂႃႇဢၢတ်ႇတီႈလႂ် တီႈၶဝ်ၵႂႃႇဢၢတ်ႇတီႈလႂ် ၵႂႃႇႁဵတ်းတီႈလႂ် တီႈၽႂ်ၶႅမ်ႉၼႆၵေႃႈ တေထၢမ်မႃးၶႃႈ။ ႁဝ်းဢမ်ႇလူဝ်ႇမေႃၵီႇတႃႇလႅၼ်လႅၼ်ၶႃႈ။ ဢၼ်လီတႄႉ ပေႃးမေႃတႄႉ ၶႅမ်ႉႁႂ်ႈပိူၼ်ႈၶႃႈ။ ဢၼ်ၼႆႉၶႅမ်ႉသုတ်းၶႃႈ။ ဢမ်ႇမေႃၼႆၵေႃႈ ဢမ်ႇပဵၼ် ႁဝ်းလူဝ်ႇမီးၵႂၢမ်းႁႄ တိတ်းတေႃႇတၢင်း ၽူႈဢတ်းၶဝ် တိတ်းတေႃႇတၢင်းၵူၼ်းတီႈဢတ်းၽဵင်း ဢမ်ႇၼၼ်ၵေႃႈ ပီႈၸၢႆးၽူင်း ပၢင်ပွၼ်း ၼၼ်ႉၵေႃႈ ၽူႈၵျေႃႇႁၢၼ်ႁဝ်းၶႃႈ တီႈပၢင်မၢၵ်ႇၵွၵ်ႇၶႃႈၼေႃႈ။ ၼၼ်ႉၵေႃႈ ၶူးဢဵမ်း တီႈၽရၢမ်းသၢမ် ၼၼ်ႉၵေႃႈ ပီႈဢွၼ်ႇၼုတ်ႉၼႆႉၵေႃႈမီးၶႃႈ၊ ပီႈဢွၼ်ႇၼုတ်ႉ ၶႃႈလႆႈပႆဢမ်ႇၵၢင်ႇဢေႃႈၶႃႈ။ ယဝ်ႉၵေႃႈ ၵဵင်းမႆႇၶႃႈ မီးတင်းၼမ်တင်းလၢႆ။ ၵဵင်းမႆႇၵေႃႈ မီးၸၢႆးၸၢမ်ႇထုၼ်းၶဝ် ၵူႇၸေႃးၶဝ် ဢၼ်ၼၼ်ႉ သူင်ႇႁဵတ်းတီႈ ပီႈၸၢႆးႁၢၼ်လႅင်းႁဝ်းၶႃႈ တီႈမႄႈသၢႆတၢႆၶဵၵ်ႈၼႆႉၵေႃႈလႆႈၶႃႈ။ တီႈႁဵတ်းၽဵင်းႁဵတ်းၵႂၢမ်းၼႆႉ ၼမ်ၼႃႇၼႃႇၶႃႈ။ မၼ်းယူႇတီႈၸႂ်ႁဝ်းၵဵပ်း ဢၼ်လႂ်ၶႅမ်ႉၵေႃႈ ပိူၼ်ႈတေၵႂႃႇႁဵတ်းတီႈၼၼ်ႈ ၵမ်ႈၼမ်ၼမ်ၶႃႈၼေႃႈ။ ၵူၺ်းၵႃႈဝႃႈ မိူၼ်ႁဝ်းႁဵတ်းၽဵင်းၵႂၢမ်းယူႇၼႆႉ မၢင်ၸိူဝ်းၵေႃႈ ၶႂ်ႈလႆႈဝႆးၼေႃႈ၊ မၢင်ၸိူဝ်းၵေႃႈ တေဢမ်ႇပေႃးၼၼ်ႉ လႆႈဝႃႈ ဢမ်ႇပေႃးၼႅတ်ႈ။ ၵူၼ်းႁဵတ်းၽဵင်းၶႃႈ ၵူၼ်းႁဵတ်းၽဵင်းၵေႃႈ လူဝ်ႇၼႅတ်ႈပၼ်ဢိတ်းႁႄ ႁဵတ်းပၼ်တၢင်းၶိဝ်းပၼ် ပေႃးႁဵတ်းၶႅမ်ႉ ႁဝ်းၵေႃႈတေမီးလုၵ်ႈၶႃႉၼမ်ၶႃႈၼေႃႈ။ လုၵ်ႈၶႃႉၵေႃႈ တေၶဝ်ႈမႃးတိၵ်းတိၵ်းၶႃႈ။ လၢႆးလႆႈႁဝ်းၵေႃႈ တေၽိူမ်ႉမႃး ၽိူမ်ႉမႃးၶႃႈဢေႃႈ။ ပေႃးႁဝ်းမီးမဵတ်ႉတႃႇ ၵရုၼႃႇ ၸေႇတၼႃႇ ဝႆႉၸႂ်ယၢဝ်းယၢဝ်း ႁဵတ်းပၼ် ၵၢၼ်ၽဵင်းတႆးႁဝ်းၼႆႉၵေႃႈ လီတႄႉတႄႉၶႃႈ။ ၼပ်ႉယမ်ထိုင် ႁွင်ႈဢတ်းၵူႈႁွင်ႈၶႃႈၼေႃႈ။ ၵမ်းၼႆႉၵေႃႈ ယိၼ်းၸူမ်းထိုင် FC ၵူႈၵေႃႉ ၽူႈပၼ်ႁႅင်းဢႃႈ။ FC ၼႆႉ မၢင်ၵေႃႉ တေလႆႈပွင်ႇၸႂ် ၽူႈပၼ်ႁႅင်း ၼႂ်းၵၢၼ်ပၢႆးမွၼ်း ၽူႈပၼ်ႁႅင်း ၼႂ်းတွၼ်ႈၽဵင်းၵႂၢမ်းၶႃႈ ႁဝ်းဢွၼ်ႇတိုၼ်းၾႃႉ ဢၼ်လႆႈထွမ်ႇ လႆႈငိၼ်း လႆႈၸွႆႈသျႄး ဢမ်ႇဝႃႈၵူၼ်းမိူင်းႁဝ်းၶႃႈၼေႃႈ။ ဢၼ်လမ်ႇလွင်ႈၼႆႉ ၵူၼ်းမိူင်းႁဝ်းၶႃႈ ဢၼ်တေႁူႉၸၵ်းႁဝ်း ဢၼ်တၢင်းၼႆႉ ဢၼ်ၼႆႉ ၶဝ်တေၸွႆႈသျႄးလႄႈ ၸွႆႈထွမ်ႇ ယဝ်ႉၵေႃႈ ၸွႆႈပၼ်ႁႅင်းၸႂ်ၶႃႈၼေႃႈ။ ၶိုၵ်ႉၵေႃႈ ၶႅမ်ႉဢိူဝ်ႈ ၸိူဝ်းပီႈၸိူဝ်းၼွင်ႉ တေလၢတ်ႈမႃး တႆးၵေႃႉတႆးသဵင်ၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်သႄႉသွမ်းၵေႃႈ မၼ်းတေဝႃႈ တေမီး ၵူၼ်းယွင်ႈဝႃႈ ပဵၼ်ၵူၼ်းမိူင်းႁဝ်းဝၢၼ်ႈႁဝ်းၵမ်းလဵဝ်ဢႃႈ။ ၵူၼ်းဢၼ်သႄႉၵေႃႈ တေပဵၼ်ၵူၼ်းဝၢၼ်ႈႁဝ်းမိူင်းႁဝ်းၵမ်းလဵဝ်။ ဢၼ်ၼႆႉၵေႃႈမီးၶႃႈ ဢၼ်ၼႆႉမီးၶႃႈ မီးတႄႉၶႃႈ လၢႆလႅၼ်ၶႃႈ။ ၼႆႉၵေႃႈ ႁဝ်းဢမ်ႇလၢတ်ႈၸိုဝ်ႈၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၶျွင်ႈတႆးမိဝ်းသိၵ်ႉ TV ယႂ်ႇၼမ်တႄႉတႄႉၶႃႈ တီႈလႆႈၶိုၼ်ႈမွၵ်ႇၶၢဝ်ႇမႃး ဢွၵ်ႇလၢႆးၵၢၼ်တႆး မွၵ်ႇထိုင်လွင်ႈၵၢၼ်ပၢႆးမွၼ်းၶႃႈၼေႃႈ ၵၢၼ်ႁွင်ႉၵႂၢမ်းၶႃႈ။ ယဝ်ႉၵေႃႈ ယိၼ်းၸူမ်းထိုင် FC ၵူႈၵေႃႉ ၵူႈၵေႃႉ ၵူႈၵေႃႉၶႃႈ ဢမ်ႇဝႃႈၼႂ်းမိူင်းၼွၵ်ႈမိူင်းၶႃႈ တီႈလႂ်တၢင်းလႂ် ၸိူဝ်းဢၼ် ၶဝ်ႈထွမ်ႇၽဵင်းၵႂၢမ်းၶႃႈႁဝ်းၶႃႈလႄႈသင် ၽဵင်းၵႂၢမ်း ၸုမ်းပၢႆးမွၼ်းႁဝ်းၶႃႈလႄႈသင် ယဝ်ႉ ယိၼ်းၸူမ်းထိုင် ၶျွင်ႈ ဝၼ်းမိဝ်းသိၵ်ႉ တီႈၸမ်ႇဢၼ်ဝၼ်းၶႃႈ။ ဢေႃႈ ၶႃႈၵေႃႈတေၶတ်းၸႂ်ၸွမ်းၼင်ႇပွင်ပဵၼ်လႆႈၶႃႈၼေႃႈ။ တေႁဵတ်းၶႅပ်းၵႂၢမ်းဢွၵ်ႇၼႆၵေႃႈ ၶႃႈၵေႃႈၶတ်းၸႂ် တေႁဵတ်းၵႂႃႇလီလီယူႇၶႃႈ။ ၼင်ႇႁိုဝ်သဵင်မၼ်းတေဝၢၼ် ၵႂၢမ်းမၼ်းတေၶႅမ်ႉ တေပဵင်းပေႃးၸႂ်ပီႈၼွင်ႉၶဝ်ၼၼ်ႉၵေႃႈ ၶႃႈတေၶတ်းၸႂ်ႁႂ်ႈႁဵတ်းဢွၵ်ႇမႃးႁႂ်ႈမၼ်း မိူၼ်ၼင်ႇၵၢင်ၸႂ်ၵၢင်ၶေႃး တီႈဢၼ်ၶႃႈႁဵတ်းပဵၼ်လႆႈၶႃႈၼေႃႈ။ ဢိၵ်ႇလွင်ႈၼိုင်ႈၵေႃႈ ငိၼ်းမွင်ၸႂ်ၸွမ်း ၽူႈႁွင်ႉၵႂၢမ်းလူင်ႁဝ်း ၽူႈၵတ်ႉၶႅၼ်ႇႁဝ်း လုင်းၸၢႆးသၢႆမၢဝ်း ယႂ်ႇၼမ်တႄႉၶႃႈ။ ဢၼ်ၼႆႉမွင်ၸႂ်ၸွမ်းၼႃႇ မိူၼ်ႁဝ်းၶႃႈသုမ်း ၵူၼ်းၵတ်ႉၶႅၼ်ႇၵႂႃႇၼိုင်ႈၵေႃႉထႅင်ႈၵေႃႉၼႆၶႃႈ သုမ်းလူင်သုမ်းလင်တႄႉၶႃႈ။ မၼ်းၸဝ်ႈတေသၢင်ႈမႃး ႁဵတ်းၸဝ်ႈပၢႆးမွၼ်းမႃး ပဵၼ်ၵေႃႉထီႉၼိုင်ႈသုတ်းၶႃႈ သုင်သုတ်းၶႃႈ။ ဢၼ်ၼၼ်ႉ ဢမ်ႇဝႃႈမိူင်းမၢၼ်ႈ ပတ်းပိုၼ်ႉ မိူင်းတႆး မိူင်းထႆးၵေႃႈ ႁူႉထိုင်ငိၼ်းထိုင် ထွမ်ႇၽဵင်းမၼ်းၸဝ်ႈ ၵူႈတီႈၵူႈလႅၼ်ၶႃႈၼေႃႈ။ ၼႂ်းသူဝ်ႇသျႄႇမီႇတီႇယႃႇ မိူဝ်ႈလဵဝ်ၼႆႉ ပဵၼ်ဢၼ်မွင်ၸႂ်လႆႈၶီၸႂ်ၸွမ်း။ ဢေႃႈၶႃႈ ၶွပ်ႈၸႂ်ထိုင် ၽူႈပၼ်ႁႅင်းၵူႈၵေႃႉဢေႃႈၶႃႈၼေႃႈ၊ FC ၵူႈၵေႃႉဢေႃႈၶႃႈ။ တွင်ႈၶႃႈၵေႃႈ ၸွမ်းၼင်ႇတိုဝ်ႉတၢင်းဝၼ်းမိူဝ်ႈၼႆႉ လႆႈမႃးဢွၵ်ႇလၢႆးၵၢၼ် တႆးမိဝ်းသိၵ်ႉ TV ၶႃႈၼေႃႈ။ ယိၼ်းၶွပ်ႈၸႂ် ၸဝ်ႈၶွင်ၶျွင်ႈလႄႈသင်၊ ယိၼ်းၶွပ်ႈၸႂ် ၽူႈပၼ်ႁႅင်းလႄႈသင်၊ ယိၼ်းၶွပ်ႈၸႂ် ၽူႈၶဝ်ႈထွမ်ႇငိၼ်းၵူႈၵေႃႉၵေႃႉၶႃႈၼေႃႈ။ ၸွမ်းၼင်ႇ မိူဝ်ႈတၼ်းမၼ်း မိူဝ်ႈၼႆႉၵေႃႈ ၸွမ်းၼင်ႇ လွင်ႈသုၼ်ႇတူဝ် ၵၢၼ်ပၢႆးမွၼ်းၶႃႈၵေႃႈ မီးၸိူင်ႉၼင်ႇၼႆၶႃႈ။ မႂ်ႇသုင်ၶႃႈ။